ၵူၼ်းႁဝ်းၶႃႈ လုၵ်ႉတီႈလႂ်သေ တေၸႃႉၵိူတ်ႇပဵၼ်မႃး။ မႂ်ႇသုင်ၶႃႈ သၢႆၼမ်ႉၵဵဝ်ႇႁဝ်းၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်လွင်ႈ ၵူၼ်းႁဝ်းၶႃႈ ၼႂ်းလုၵ်ႈၵမ်ႇၽႃႇၼႆႉ လုၵ်ႉတီႈလႂ်သေ ၵိူတ်ႇပဵၼ်မႃးၼႆသေ တေမႃးၶႆႈၼႄပီႈၼွင်ႉႁဝ်းၵႂႃႇၶႃႈဢေႃႈ။ ပၼ်ၼၼ် ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ပူၼ်ႉမႃးဢမ်ႇႁိုင်သင်ၼႆႉ တီႈၼိူဝ်ဢိၼ်ႇထိူဝ်ႇၼႅတ်ႉ ပေႃးၸွတ်ႇၵႂႃႇဝႃႈ ၵူၼ်းႁဝ်းၶႃႈ ၼႂ်းလုၵ်ႈၵမ်ႇၽႃႇၼႆႉ လုၵ်ႉတီႈပႃသေ ယဵၼ်းပဵၼ်မႃး။ ၽူႈၶူၼ်ႉၶႂႃႉၶဝ် လၢတ်ႈဝႆႉၸိူင်ႉၼၼ်ၶႃႈဢေႃႈ။ ပီႈၼွင်ႉႁဝ်းၶဝ်ၵေႃႈ တေဢမ်ႇယုမ်ႇ။ ၽူႈၶူၼ်ႉၶႂႃႉၶႄႇၶဝ် ၵူတ်ႇထတ်းလႆႈႁူႉဝႃႈ တူဝ်သတ်းဢၼ်ယူႇၼႂ်းလုၵ်ႈၵမ်ႇၽႃႇၼႆႉ ဢမ်ႇဝႃႈၵူၼ်းႁဝ်းၶႃႈၵေႃႈယဝ်ႉ လုၵ်ႉတီႈပႃသေ ပဵၼ်မႃး။ ပူၼ်ႉမႃး ပီပွင်းမၼ်း 450 လၢၼ်ႉၼၼ်ႉ တီႈၼႂ်းသမုတ်ႉတရႃႇ ပႃဢၼ်ၵႂၢင်ႈယႂ်ႇၼၼ်ႉ ယူႇႁၢင်ႈသဝ်းဝႆႉၶၢဝ်းႁိုင်သေ တေၸႃႉၶိုၼ်ႈၼိူဝ်ၵွင်းမႃး။ ဢၼ်ပဵၼ်ပိၵ်ႇၼၼ်ႉၵေႃႈ လႆႈယဵၼ်းပဵၼ်တိၼ်မႃးလွႆးလွႆးသေ လႆႈယဵၼ်းပဵၼ်တူဝ်သီႇတိၼ်မႃး။ တူဝ်သတ်းၸိူဝ်းၼၼ်ႉ ယူႇၸွမ်းၽိင်ႈၾႃႉသၽႃႇဝ ပီယၢဝ်းၶၢဝ်းႁိုင်။ ပူၼ်ႉမႃးထႅင်ႈ ပီပွင်းမၼ်း 66 လၢၼ်ႉၼၼ်ႉ လုၵ်ႈလၢဝ်တၢင်ႇဢၼ်တူၵ်းသႂ်ႇၵမ်ႇၽႃႇလႄႈ ႁဵတ်းႁႂ်ႈလွႆၾႆးတႅၵ်ႇသေ ထၢတ်ႈၵွၼ်းလႄႈ ၾုၼ်ႇမုၵ်ႉ ၾုၼ်ႇႁိၼ် ၸိူဝ်းၼၼ်ႉၵေႃႈ ပေႃးၸွတ်ႇလုၵ်ႈၵမ်ႇၽႃႇၵႂႃႇ ႁဵတ်းႁႂ်ႈတူဝ်သတ်းၼႂ်းလုမ်ႈၾႃႉၼႆႉ ယွၼ်ႉၽေးသၽႃႇဝၼၼ်ႉသေ လႆႈလူႉတၢႆဝႆႉႁၢႆၵႂႃႇ တင်းၼမ်တင်းလၢႆယူႇယဝ်ႉ။ ၵူၺ်းၵႃႈ တူဝ်သတ်းဢၼ်လဵၵ်ႉလွႆႉၼၼ်ႉ လႆႈပူၼ်ႉလွတ်ႈမႃး ၼႂ်းၽေးၶဵၼ်သၽႃႇဝၼၼ်ႉ။ လုၵ်ႉတီႈတူဝ်သတ်းလဵၵ်ႉလွႆႉၼၼ်ႉသေ ယဵၼ်းပဵၼ်လိင်းမႃး တေၸႃႉပိုတ်ႇႁၢၵ်ႈငဝ်ႈ ဢၼ်ဝႃႈ ၵူၼ်းႁဝ်းၶႃႈ လုၵ်ႉတီႈလႂ်သေ ပဵၼ်မႃးၼၼ်ႉယူႇယဝ်ႉ။ ႁူမ်ႈမႅၼ်ႈၼိတ်ႉလႄႈ ႁူမ်ႈပႃးတင်း ႁူမ်ႇမူဝ်ႇ တေမီးယူႇ ၸိူဝ်ႉမၼ်း 20 ပၢႆၼႆ ၽူႈၶူၼ်ႉၶႂႃႉၶဝ် လၢတ်ႈဝႆႉၸိူင်ႉၼၼ်ၶႃႈဢေႃႈ။ ၶဝ်ၸိူဝ်းၼၼ်ႉ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ယူႇသေတႃႉ ၵူၺ်းၵိုတ်းၸိူဝ်ႉႁူမ်ႇမူဝ်ႇၵူၺ်း ဢၼ်မီးသၢႆၸႂ်သေ လွတ်ႈမႃး။ ဢၼ်ပဵၼ်ၸိူဝ်ႉတၢင်ႇမဵဝ်းၼၼ်ႉတႄႉၵေႃႈ လႆႈဝၢႆးႁၢႆၵႂႃႇသဵင်ႈမူတ်း။ ယွၼ်ႉၽေးၶဵၼ်တူဝ်သတ်းႁၢႆႉၶဝ်လႄႈ ၵမ်ႈၽွင်ႈၵေႃႈ ယူႇသၢင်ႈသဝ်းတီႈၼိူဝ်တူၼ်ႈမႆႉၵူၺ်း။ ပေႃးတွင်ႉမႆႈမႃးၸိုင် ၶဝ်ၸင်ႇလူင်းမႃးတီႈလိၼ်။ ပူၼ်ႉမႃးထႅင်ႈ ပီ 12 လၢၼ်ႉၼၼ်ႉ တီႈဢႃႇၾရိၵ ပွတ်းဝၼ်းဢွၵ်ႇၼၼ်ႉ ယွၼ်ႉၽႅၼ်ႇလိၼ်ဝႆသေ ၵုၼ်ဢႃႇၾရိၵ လႆႈၽၢတ်ႇၵၼ်သေ လႆႈပဵၼ်ၵႂႃႇ ၵုၼ်ထႅင်ႈတၢင်ႇဢၼ်ယူႇယဝ်ႉ။ ၽိင်ႈၾႃႉသၽႃႇဝၵေႃႈ လႆႈပႅၵ်ႇပိူင်ႈၵၼ်ၵႂႃႇ။ ၾၢႆႇဢႃႇၾရိၵၼၼ်ႉ ႁဵတ်းႁႂ်ႈၾူၼ်တူၵ်းဢေႇၵႂႃႇ။ မိူဝ်ႈဢွၼ်တၢင်း ဢၼ်ယၢမ်ႈပဵၼ်ပႃႇထိူၼ်ႇႁၢင်ႈလီၼၼ်ႉၵေႃႈ ယဵၼ်းပဵၼ်ပႃႇႁႅင်ႈၵႂႃႇ။ ယွၼ်ႉပိူဝ်ႈပႃႇထိူၼ်ႇႁဵဝ်ႇႁႅင်ႈမႃးလႄႈ ဢၼ်ပဵၼ်လိင်းၶဝ်ၵေႃႈ လႆႈယူႇသၢင်ႈသဝ်းၸွမ်းတီႈလိၼ်မႃး။ လိုၼ်းသုတ်းၵေႃႈ လႆႈၽႄၵၼ်သေ ယဵၼ်းပဵၼ်မႃး လၢႆၸိူဝ်ႉလၢႆမဵဝ်းယူႇသေတႃႉ ၵူၺ်းၵိုတ်းၸိူဝ်ႉ ဢေႃးသတြေးလႃႇၽိတ်ႉထၵတ်ႉၵူၺ်း။ ၸိူဝ်ႉၼၼ်ႉၵေႃႈ တေမီးယူႇသွင်မဵဝ်း၊ မဵဝ်းၼိုင်ႈတေသုင် မဵဝ်းၼိုင်ႈတေပွၵ်ႉ။ ပူၼ်ႉၵႂႃႇထႅင်ႈပီ 3 လၢၼ်ႉၼၼ်ႉ တီႈၵုၼ်ဢႃႇၾရိၵၼၼ်ႉ ႁဵဝ်ႇႁႅင်ႈမႃးတိၵ်းတိၵ်းလႄႈ ပႃႇထိူၼ်ႇလႄႈ တူၼ်ႈမႆႉၸိူဝ်းၼၼ်ႉၵေႃႈ လႆႈပဵၼ်ပႃႇထိူၼ်ႇပၢင်လူင်ၵႂႃႇ။ တွၼ်ႈတႃႇတေသိုပ်ႇမီးဢသၢၵ်ႈၼၼ်ႉၵေႃႈ ပဵၼ်လွင်ႈလီတႃႇလိင်းၶဝ်မႃးယူႇယဝ်ႉ။ ၵူၺ်းၵႃႈဝႃႈ ၵမ်ႈၽွင်ႈၵေႃႈ လႆႈထုၵ်ႇတူဝ်သတ်း တၢင်ႇၸိူဝ်ႉတၢင်ႇမဵဝ်း ထုၵ်ႇႁဵတ်းႁၢႆႉ။ တွၼ်ႈတႃႇတေၵႄႈလိတ်ႈပၼ်ႁႃၼၼ်ႉ လိင်းၶဝ်ၸင်ႇလႆႈႁူမ်ႈမိုဝ်းၵၼ်။ ဝၢႆးသေၼၼ်ႉ လႆႈၽႄၵၼ်ၵႂႃႇထႅင်ႈ သွင်ၸိူဝ်ႉသွင်မဵဝ်း။ ႁူမ်ႇမူဝ်ႇလႄႈ ၽရႄးဢၼ်ထေႃးပၢတ်ႉ ၸိူဝ်ႉသွင်မဵဝ်းၼႆႉ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်။ ၵူၺ်းၵႃႈ ဢၼ်ပဵၼ် ၽရႄးဢၼ်ထေႃးပၢတ်ႉတႄႉ လႆႈဝၢႆးႁၢႆၵႂႃႇ။ ဝၢႆးသေၼၼ်ႉ ၶဝ်ဢဝ်မၢၵ်ႇႁိၼ်သေ ႁဵတ်းၶိူင်ႈယိပ်း တႃႇၵႅတ်ႇၶႄတူဝ်ၶဝ် တႃႇႁႃၵိၼ်လဵင်ႉတွင်ႉၶဝ်ယူႇယဝ်ႉ။ ပူၼ်ႉမႃးထႅင်ႈ ပီပွင်းမၼ်း 2 လၢၼ်ႉၼၼ်ႉ လုၵ်ႉတီႈ ႁူမ်ႇမူဝ်ႇ ႁႅမ်ႇဝႄႇလိတ်ႉသေ ယဵၼ်းပဵၼ်ၸိူဝ်ႉဢၼ်မီးၸိုဝ်ႈဝႃႈ ႁူမ်ႇမူဝ်ႇ ဢီႇရႅၵ်ႉတႅတ်ႉ ၼႆယူႇယဝ်ႉ။ ဢၼ်ပဵၼ် ႁူမ်ႇမူဝ်ႇ ဢီႇရႅၵ်ႉတႅတ်ႉၼႆႉ တၢင်းသုင်ၶဝ် တေမီးယူႇ 180 သႅၼ်ႇတီႇမီႇတႃႇ။ ၶူၼ်ဢၼ်ၸပ်းဝႆႉတီႈတူဝ်ၶဝ်ၵေႃႈ လႆႈႁူင်ႈတူၵ်းမႃးလွႆးလွႆး၊ တိၼ်ၶဝ်ၵေႃႈ ယၢဝ်းမႃးလွႆးလွႆး မိူၼ်ၵူၼ်းႁဝ်းၶႃႈမႃးယၢမ်းလဵဝ်ၶႃႈဢေႃႈ။ လႅၼ်ႈၵေႃႈ လႅၼ်ႈလႆႈဝႆးမႃး။ ယွၼ်ႉၶူၼ်တီႈတူဝ်ၶဝ် ဢမ်ႇမီးယဝ်ႉလႄႈ လူမ်းမႆႈတီႈတူဝ်ၶဝ်ၵေႃႈ ယုၵ်ႉယွမ်းလူင်းမႃး။ ယွၼ်ႉၸိူင်ႉၼႆလႄႈ တွၼ်ႈတႃႇၶဝ်တႄႉ လိုပ်ႈလမ်းတူဝ်သတ်းၵေႃႈ ပဵၼ်လွင်ႈငၢႆႈတႃႇၶဝ်မႃးယူႇယဝ်ႉ။ ယွၼ်ႉၶဝ်ၵိၼ်ၼိူဝ်ႉမႃးလႄႈ ႁဵတ်းႁႂ်ႈႁူင်းၶဝ်ႈၶဝ် ယႂ်ႇမႃးတိၵ်းတိၵ်း၊ ႁဵတ်းႁႂ်ႈတူဝ်ၶဝ် ယႂ်ႇမႃးတိၵ်းတိၵ်း၊ ဢွၵ်းဢေႃၶဝ်ၵေႃႈ ႁဵတ်းႁႂ်ႈမီးတၢင်းဝူၼ်ႉလီလီမႃး။ ပူၼ်ႉမႃးထႅင်ႈ ပီပွင်းမၼ်း 1 လၢၼ်ႉပၢႆပၢႆၼၼ်ႉ လုၵ်ႉတီႈၵုၼ်ဢႃႇၾရိၵသေ ၶၢႆႉဢွၵ်ႇမႃးယူႇယဝ်ႉ။ လိုၼ်းသုတ်းၵေႃႈ ၼႂ်းၵုၼ်ဢႃႇသျႃးၼႆႉ ၽႄလၢမ်းပေႃးၸွတ်ႇၵႂႃႇ။ ႁူမ်ႇမူဝ်ႇၼႆႉ လုၵ်ႉတီႈၸိူဝ်ႉႁူမ်ႇမူဝ်ႇ ဢီႇရႅၵ်ႉတႅတ်ႉသေ ၵိူတ်ႇပဵၼ်မႃးထႅင်ႈ ၽႄလၢမ်းထိုင်ၵုၼ်ဢူးရေႃးပၵႂႃႇ ယဵၼ်းပဵၼ်ၸိူဝ်ႉ ၼီႇဢႅၼ်ႇတႃႇထေႃႇ မႃးယူႇယဝ်ႉ။ ဢၼ်ၵိုတ်းဝႆႉတီႈၵုၼ်ဢႃႇၾရိၵတႄႉၵေႃႈ လႆႈယဵၼ်းပဵၼ်ၸိူဝ်ႉႁူမ်ႇမူဝ်ႇ သပႅင်းၵႂႃႇ။ ပူၼ်ႉမႃးထႅင်ႈ ပီပွင်းမၼ်း 300,000 ၼၼ်ႉ ဢၼ်ပဵၼ်ၸိူဝ်ႉႁူမ်ႇမူဝ်ႇၼႆႉၵေႃႈ လႆႈၽႄၵၼ်ၵႂႃႇထႅင်ႈ သၢမ်ၸိူဝ်ႉသၢမ်မဵဝ်း။ ဝၢႆးသေၼၼ်ႉ ၽိင်ႈၾႃႉၵေႃႈ လႆႈလႅၵ်ႈလၢႆႈမႃးတိၵ်းတိၵ်း။ ယွၼ်ႉပိူဝ်ႈဝႃႈ လွႆၼမ်ႉၵၢပ်ႈ ယၢတ်ႇတူၵ်းလႄႈ ၵမ်ႈၽွင်ႈၵေႃႈ လႆႈပၢႆႈၽေးၶဵၼ်သၽႃႇဝၼၼ်ႉယူႇယဝ်ႉ။ ၽွင်းၼင်ႇၼၼ် ၸၢဝ်းၶိူဝ်းၵူၼ်း ဢၼ်မီးၸိုဝ်ႈဝႃႈ ၼၢႆႇၵျီးၼီးယႃးၵေႃႈ လႆႈပဵၼ်မႃး ၽႄလၢမ်းပေႃးၸွတ်ႇ ၼႂ်းၵုၼ်ဢူးရေႃးပၵႂႃႇယူႇယဝ်ႉ။ ဢႅၼ်ႇတႅၼ်ႇတႅတ်ႉၶဝ် မေႃယူႇသၢင်ႈသဝ်း ၸွမ်းၽိင်ႈၾႃႉမႃး။ ၵူၺ်းၵႃႈ ဢၼ်ယူႇသၢင်ႈသဝ်းဝႆႉတီႈၵုၼ်ဢႃႇၾရိၵတႄႉၵေႃႈ ယွၼ်ႉပဵၼ်ပႃႇႁႅင်ႈၵႂႃႇလႄႈ တွၼ်ႈတႃႇတေမီးဢသၢၵ်ႈၼၼ်ႉ လႆႈယၢပ်ႇၽိုတ်ႇတႄႉတႄႉ။ ယွၼ်ႉဝႃႈ ၾိင်ႈၾႃႉႁဵဝ်ႁႅင်ႈမႃးတိၵ်းတိၵ်းလႄႈ ႁဵတ်းႁႂ်ႈၼမ်ႉႁႅင်ႈ။ ယွၼ်ႉၼၼ်လႄႈ ႁွမ်ပူၶဝ် လႆႈၽၢတ်ႇၵၼ်မႃးတီႈၵုၼ်ဢႃႇၾရိၵႃႉသေ လႆႈမႃးထူပ်းၵၼ်တင်း ၼီႇဢႅၼ်ႇတႃႇထေႃးၶဝ်ယူႇယဝ်ႉ။ မိူဝ်ႈပီ 7 လၢၼ်ႉၼၼ်ႉ ၸိူဝ်ႉႁွမ်ပူၶဝ် ၽႄၵၼ်ဝႆႉ 20 မဵဝ်းပၢႆၼၼ်ႉၵေႃႈ လႆႈဝၢႆးႁၢႆၵႂႃႇသဵင်ႈမူတ်း။ လိုၼ်းသုတ်းၵေႃႈ ၵူၺ်းၵိုတ်းဝႆႉ ၼီႇဢႅၼ်ႇတႃႇထေႃးလႄႈ ႁူဝ်မူဝ်ႇ သပႅၼ်းၵူၺ်း။ ဢၼ်ပဵၼ်ၼီႇဢႅၼ်ႇတႃႇထေႃးၼၼ်ႉ တူဝ်ၶဝ်တေယႂ်ႇလႄႈ တေမီးမၢၵ်ႇႁႅင်းယႂ်ႇ ၵူၺ်းၵႃႈ ဢမ်ႇတၼ်းႁူဝ်မူဝ်ႇၶဝ် ယွၼ်ႉဝႃႈ ႁူဝ်မူဝ်ႇၶဝ် မေႃႁွမ်မိုဝ်းၵၼ်ၵူၺ်း ဢမ်ႇၵႃး ၶိူင်ႈယိပ်းတၢင်းတိုဝ်းၶဝ်ၵေႃႈ မေႃႁဵတ်းဢၼ်မႂ်ႇလႄႈ လႅၵ်ႈလၢႆႈမႃး ဢဝ်မၢၵ်ႇႁိၼ်သေ ႁဵတ်းဢၼ်လႅမ်လႄႈ ဢၼ်မီးၶူမ်းမႃး။ ၵူၺ်းၵႃႈ ဢမ်ႇမိူၼ် ၼီႇဢႅၼ်ႇတႃႇထေႃးၶဝ် ၶဝ်ၼႆႉ ၶိူင်ႈယိပ်းတၢင်းတိုဝ်းၶဝ်ၵေႃႈ ဢမ်ႇမေႃလႅၵ်ႈလၢႆႈသင်ၼႆ ၽူႈၶူၼ်ႉၶႂႃႉၶဝ်တႄႉၵေႃႈ လၢတ်ႈဝႆႉၸိူင်ႉၼၼ်ၶႃႈဢေႃႈ။ ဢွၵ်းဢေႃ ၼီႇဢႅၼ်ႇတႃႇထေႃးၶဝ်လႄႈ ႁူဝ်မူဝ်ႇၶဝ်ၵေႃႈ ဢမ်ႇမိူၼ်ၵၼ်ၶႃႈ။ ဢွၵ်းဢေႃ ၼီႇဢႅၼ်ႇတႃႇထေႃးၶဝ် တေယႂ်ႇႁႅင်းလႄႈ တေယၢဝ်းလူင်းမႃးၽၢႆႇလင်။ လွင်ႈၼႆႉတႄႉ ၵပ်းၵၢႆႇၵၼ်တင်းသၢႆတႃၶဝ်ၶႃႈဢေႃႈ။ ယွၼ်ႉၼၼ်လႄႈ ဢမ်ႇဝႃႈၵၢင်ၶမ်ႈၵေႃႈၵႄႈယဝ်ႉ တွၼ်ႈတႃႇလိုပ်ႈလမ်းတူဝ်ထိူၼ်ႇၶဝ် ဢမ်ႇၸႂ်ႈလွင်ႈယၢပ်ႇ။ ၵၢင်ၶမ်ႈၵေႃႈ ၶဝ်ႁၼ်လႆႈ။ ဢွၵ်းဢေႃ ႁူဝ်မူဝ်ႇၶဝ်သမ်ႉ တေယူႇဝႆႉၽၢႆႇတၢင်းၼႃႈဢိတ်းၶႃႈဢေႃႈ။ ႁူဝ်မူဝ်ႇၶဝ်ၼႆႉ မေႃၸူႉႁဵတ်းၸုမ်းၵၼ် မီးလွင်ႈသင်ၵေႃႈ မေႃလၢတ်ႈၼႄၵၼ် မေႃႁွမ်မိုဝ်းၵၼ်ၵူၺ်းဢမ်ႇၵႃး မေႃၶူင်သၢင်ႈၶိူင်ႈယိပ်းတၢင်းတိုဝ်းတင်းၼမ်တင်းလၢႆယူႇယဝ်ႉ။ ႁူဝ်မူဝ်ႇၶဝ် ယွၼ်ႉမေႃႁူမ်ႈႁွမ်းၸူႉၵၼ်လႄႈ ႁဵတ်းႁႂ်ႈၶဝ်ၽႄလၢမ်းပွတ်းၸွတ်ႇၵႂႃႇ။ ၼီႇဢႅၼ်ႇတႃႇထေႃးၶဝ်သမ်ႉ ဢမ်ႇမေႃႁွမ်မိုဝ်းၵၼ်ၵူၺ်းဢမ်ႇၵႃး ၶိူင်ႈယိပ်းတၢင်းတိုဝ်းၶဝ်ၵေႃႈ ဢမ်ႇလႅၵ်ႈလၢႆႈသင် ပဵၼ်လွင်ႈယုၵ်ႉယွမ်းတႃႇၶဝ်တႄႉတႄႉ။ ႁူဝ်မူဝ်ႇၶဝ်ၼႆႉ မေႃလပ်ႉယမ်ၾႃႉလိၼ်မႃး။ ၶဝ်ၸိူဝ်းၼၼ်ႉ ယုမ်ႇယမ်ၽႃႇသႃႇဢၼ်လဵဝ်ၵၼ်ၵူၺ်း။ ၶဝ်တႄႉၵေႃႈ ယုမ်ႇယမ်ၾႃႉလိၼ်လႄႈ ဝိၺိၺ်ႇပူႇမွၼ်ႇလၢႆးယႃႈၶဝ်ၶႃႈဢေႃႈ။ သင်ဝႃႈ ပေႃးလပ်ႉယမ် ပေႃးဝႃႈၼႆၸိုင် တေႁဵတ်းႁႂ်ႈၶဝ် လွတ်ႈၽေး ၵူႈၸိူဝ်ႉၵူႈလွင်ႈၼႆ ၶဝ်တႄႉၵေႃႈ လၢတ်ႈဝႆႉၸိူင်ႉၼၼ်ၶႃႈဢေႃႈ။ ယွၼ်ႉပိူဝ်ႈဝႃႈ ႁူဝ်မူဝ်ႇၶဝ် ၽႄလၢမ်းပွတ်းၸွတ်ႇၵမ်ႇၽႃႇၵႂႃႇလႄႈ တွၼ်ႈတႃႇတီႈယူႇ ၼီႇဢႅၼ်ႇတႃႇထေႃးၶဝ် ပေႃးဢမ်ႇမီး။ ထိုင်မႃးပီ 30,000 ၼၼ်ႉ ဢၼ်ပဵၼ် ၼီႇဢႅၼ်ႇတႃႇထေႃးၶဝ်ၵေႃႈ လႆႈဝၢႆးႁၢႆၵႂႃႇသဵင်ႈမူတ်း။ လိုၼ်းသုတ်းၵေႃႈ ၵူၺ်းၵိုတ်းႁူဝ်မူဝ်ႇၶဝ်ၵူၺ်း ယူႇသၢင်ႈသဝ်း ပွတ်းၸွတ်ႇၼႂ်းလုၵ်ႈၵမ်ႇၽႃႇၵႂႃႇ။ သိုပ်ႇၵၼ်မႃး ပၢၼ်ၼိုင်ႈယဝ်ႉပၢၼ်ၼိုင်ႈလႄႈ ပူၼ်ႉမႃး 10,000 ပီၼၼ်ႉၵူၺ်း ၵူၼ်းႁဝ်းၶႃႈ ၼႂ်းလုၵ်ႈၵမ်ႇၽႃႇၼႆႉ ၶိုၼ်ႈယႂ်ႇမႃး တေႃႇထိုင် ၵၢပ်ႈပၢၼ်ႁဝ်းၶႃႈ မိူဝ်ႈလဵဝ်ၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ပိုၼ်းၵူၼ်းႁဝ်းၶႃႈ ဢၼ်ဝႃႈ လုၵ်ႉတီႈလႂ်သေ ၵိူတ်ႇပဵၼ်မႃးၼၼ်ႉၶႃႈဢေႃႈ။ သင်ဝႃႈ ပီႈၼွင်ႉႁဝ်းၶဝ် ၶႂ်ႈႁူႉပိုၼ်းသင်သေဢမ်ႇဝႃႈ တႅမ်ႈၶွမ်းမႅၼ်ႉဝႆႉ ၽၢႆႇတၢင်းတႂ်ႈၼႆႉလႆႈယူႇၶႃႈ။ သၢႆၼမ်ႉၵဵဝ်ႇႁဝ်းၶႃႈ တေႁႃမႃးပၼ်သေ တၢင်ႇလူင်းပၼ်ပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇတၢင်ႇႁူဝ်ၶႃႈၼေႃႈ။